မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 1 4 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးၽူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယမ်ၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇ တီႈတႃႈၶီႈလဵၵ်းၼႆႉ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ထႅင်ႈဢိတ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်း မိူဝ်ႈၼႆႉၵေႃႈ တေပဵၼ် တီႈၸႄႈဝဵင်းတႃႈၶီႈလဵၵ်းၶႃႈ။ တီႈၸႄႈဝဵင်းတႃႈၶီႈလဵၵ်းၼႆႉ မိူၼ်ၸိူင်ႉၼင်ႇဝႃႈ မိူၼ်ၸိူင်ႉၼင်ႇ တီႈၸႄႈဝဵင်းတႃႈၶီႈလဵၵ်းၼႆႉ မိူဝ်ႈလဵဝ်ၼႆႉ ၼႆၶႃႈၼေႃႈ၊ မိူဝ်ႈလဵဝ်ၼႆႉ ၸုမ်းသိုၵ်းဝႃႉ ႁဵတ်းၵႂႃႇလႄႈ မၢၼ်ႈတင်း ပျီႇသူႉၸိတ်ႉ ၶဝ်ႈၵႂႃႇတီႉၺွပ်း ၶဝ်ႈၵႂႃႇတီႉၺွပ်း ၵမ်းၼႆႉ သမ်ႉပဵၼ်ထႅင်ႈ လွင်ႈတၢင်းမၼ်း ပေႃႇပွၵ်ႈပဵၼ်မႃးထႅင်ႈ ဢၼ်လႆႈပိၼ်ႇပဵၼ် ဢၼ်ၶဝ်ပိၼ်ႇလႅၵ်ႈလၢႆႈၼႃႈတီႈၵၼ် ၸုမ်းသိုၵ်းမၢၼ်ႈ ဢၼ်ပိၼ်ႇလႅၵ်ႈလၢႆႈၼႃႈတီႈၵၼ်ၼၼ်ႉၶႃႈၼႃႇ ပဵၼ်တႃႇ ပဵၼ်ဢီႈသင်ဢႃႇ ယေးမူး ယေးသၶၢၼ်း ဢီႈသင်ၼၼ်ႉၶႃႈၼေႃႈ။ တၢင်းမိူင်းမၢၼ်ႈၼႆႉ ၶႃႈၵေႃႈဢမ်ႇႁူႉတႄႉတႄႉၶႃႈၼႃႇ။ ၶႃႈၵေႃႈပဵၼ်ၵူၼ်းမိူင်းတႆးၵေႃႈ ၶႃႈသမ်ႉဢမ်ႇၸႂ်ႈၵူၼ်းမိူင်းမၢၼ်ႈ ဢၼ်တီႈၶဝ်မႃးပိၼ်ႇပႆႇလႅၵ်ႈလၢႆႈၵၼ် ၼႃႈတီႈၵၼ် ပိၼ်ႇပုတ်ႈၵၼ်ၼၼ်ႉၵၼ်ၼၼ်ႉၼေႃႈ။ ၵမ်းၼႆႉ ယေးမူး ဢၼ်တီႈမႃးယူႇဝႆႉတီႈၸႄႈဝဵင်းတႃႈၶီႈလဵၵ်းၼႆႉ မိူဝ်ႈလဵဝ်ၼႆႉ သမ်ႉႁဵတ်းၸိူင်ႉၼႆၶႃႈ။ ႁဵတ်းၸိူင်ႉႁိုဝ်လႃႇၼႆ ၵႂႃႇဢဝ်ၸုမ်းၵျႃးၽႅၼ်ႉ ဢၼ်တီႈပဵၼ်ၵူၼ်းမိူင်းရတ်ႉသျႃးၼၼ်ႉ ဢၼ်တီႈၵူၼ်းမိူင်းရတ်ႉသျႃး မိူင်းရတ်ႉသျႃးၶဝ်ဢမ်ႇမႃးႁပ်ႉဢဝ်တူဝ်ၼၼ်ႉႁေ ဢၼ်တီႈၶဝ်ၵုမ်းၶင်ဝႆႉယူႇတီႈၸႄႈဝဵင်းတႃႈၶီႈလဵၵ်းၼႆႉၶႃႈၼႃႇ။ ဢၼ်ၼႆႉဢဝ်မႃးပိုတ်ႇႁဵတ်းၸုမ်းၵူၼ်းမေႃလွၵ်ႇမေႃလႅၼ်ႁေ ဢဝ်ၸွမ်းၼင်ႇ ၶေႃႈၸီႉသင်ႇယေးမူး ယေးသၶၢၼ်း ဢၼ်တီႈယၢႆႉမႃးမႂ်ႇၼႆႉၶႃႈၼေႃႈ၊ ဢၼ်တီႈတိုၵ်ႉၶၢႆႉမႃးမႂ်ႇၼႆႉ ႁဵတ်းၸိူင်ႉၼၼ်ႁေ ၵမ်းၼႆႉ ယေးသၶၢၼ်း ဢၼ်တီႈၶဝ်ႈမႃးမႂ်ႇ ယေး ဢီႈသင်ၶႃႈၵေႃႈ ယွၼ်းၼွမ်းၶႃႈၼေႃႈ။ ၶႃႈ ပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉၼႃႇ ထွတ်ႇမႃးဢမ်ႇလႆႈလႃႈ။ ယွၼ်းၼွမ်းၶႃႈၼေႃႈ။ ၶွမ်ႇဢမ်ႇလႆႈ သဵင်မၼ်းဢမ်ႇမီးၼႆၶႃႈၼေႃႈ။ မိူၼ်ၸိူင်ႉၼၼ်ႁေ ၵမ်းၼႆႉ ၶိုၼ်းၵႂႃႇဢဝ်တူဝ်ၸႃႉၶဝ် ဢၼ်ပဵၼ်ၵူၼ်းမီးပၢႆးပိၺ်ႇၺႃႇ ဢၼ်ပဵၼ်ၵူၼ်းလႅတ်းၵူၼ်းသႅဝ်းၼၼ်ႉၶႃႈၼေႃႈ။ ဢၼ်ပဵၼ်ၵူၼ်းလႅတ်းၵူၼ်းသႅဝ်းၼၼ်ႉႁေ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ဢၼ်ၶဝ်မေႃယၢမ်ႈလွၵ်ႇယၢမ်ႈလႅၼ်မႃးၸိူဝ်းၼၼ်ႉ ယၢမ်ႈလွၵ်ႇယၢမ်ႈလႅၼ်မႃးၸိူဝ်းၼၼ်ႉႁေ ဢဝ်ၶဝ်ၸိူဝ်းၼႆႉ မႃးပွႆႇတူဝ်ပၼ်ၶိုၼ်းႁေ ႁမ်ႉႁႂ်ႈႁဵတ်းၵၢၼ်ပၼ် ၵၢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ တေလႆႈသႂ်ႇပၼ်ၼိူဝ် တေလႆႈသႂ်ႇပၼ်ၼႂ်းၸုမ်းသိုၵ်းမၢၼ်ႈ ၸုမ်းၼႆႉၶိုၼ်းၼႆၶႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၸိူင်ႉၶႃႈ ပေႃးပဵၼ်တၢင်းမိူင်းထႆးၵေႃႈ တေပဵၼ်ၸဝ်ႈၼႃႈတီႈတမ်းရူတ်ႇတူၼ်ႈၶႃႈၼေႃႈ။ ပေႃးပဵၼ်တၢင်းမိူင်းႁဝ်းၵေႃႈ ဢၼ်ပဵၼ်သိုၵ်းမၢၼ်ႈၶဝ်တင်ႈမႃးၼၼ်ႉ ပဵၼ်ယႄး။ ဢၼ်ပဵၼ်ၸုမ်းယႄးတႃႈၶီႈလဵၵ်းၼႆႉသမ်ႉ ဢဝ်ငိုၼ်းၼႆႉၵႂႃႇယဵတ်ႈပၼ် ၵုၼ်းလူင် ဢၼ်ပဵၼ်ၽၢႆႇမၢၼ်ႈၵုမ်းၵမ်ယူႇၼႂ်းၸႄႈဝဵင်းတႃႈၶီႈလဵၵ်း ၵႂႃႇၶတ်းဢဝ် ဢၼ်ၶဝ်ၺွပ်းဢဝ်လုၵ်ႈဢွၼ်ႇ ၵူၼ်းၼုမ်ႇၸႃႉၵႂႃႇၸိူဝ်းၼႆႉ ၶဝ်ၵႂႃႇဢဝ်ယူႇဝႆႉတီႈ ၽၢႆႇတၢင်းႁိမ်းႁေႃတႄႇၼႆၶႃႈၼေႃႈ။ ၽၢႆႇတၢင်းတူၵ်းတေပဵၼ်ၸုမ်းသိုၵ်းဝႃႉ ၽၢႆႇတၢင်းဢွၵ်ႇတေပဵၼ်ၸုမ်းယႄးၶဝ် ပိုတ်ႇပဵၼ်ၸုမ်းၵျႃးၽႅၼ်ႉထႅင်ႈၼႆၶႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉၼႆၶႃႈ။ ပေႃးၶႃႈမႃးတူၺ်းငဝ်းလၢႆး ပိူင်ပဵၼ်ၸိူင်ႉၼႆၼႆႉ ပိူၼ်ႈဢမ်ႇၶႂ်ႈႁႂ်ႈမိူင်းတႆးႁဝ်းၶႃႈၼႆႉ ၵတ်းယဵၼ်ၶႃႈလူး။ ပိူၼ်ႈဢမ်ႇၶႂ်ႈႁႂ်ႈတႆးႁဝ်းၶႃႈၼႆႉ လႆႈၵိၼ်လီၼုင်ႈလိူင်ၶႃႈလူး။ ပိူၼ်ႈမႃးႁဵတ်းတီႈႁႃၵိၼ် ပိူၼ်ႈမႃးႁဵတ်းတီႈ လွၵ်းလၢႆးပၢႆးမၢၵ်ႈမီးပိူၼ်ႈၵူၺ်း။ ဢမ်ႇၸႂ်ႈဝႃႈ ပိူၼ်ႈတေႁဵတ်းႁႂ်ႈမိူင်းတႆးႁဝ်းၶႃႈၵတ်းယဵၼ်။ ပိူၼ်ႈတေဢၢၼ်းဢဝ် ႁႂ်ႈမိူင်းတႆးၼႆႉ မၼ်းယွၵ်ႇယွႆးၵွႆၽီႁေလႄႈ ပေႃးဝႃႈပၢႆးမၢၵ်ႈမီးပိူၼ်ႈတဵမ်ထူၼ်ႈၵႂႃႇယဝ်ႉ ပေႃးၼႆၸိုင် ၸႃႉဢၼ်ပဵၼ်ၵူၼ်းၵွတ်ႇၵူၼ်းၽၢၼ် ၼႂ်းမိူင်းမၢၼ်ႈ ဢၼ်ပဵၼ်ၵူၼ်းလူင်မၢၼ်ႈၵွတ်ႇၽၢၼ်ၼၼ်ႉၼႆႉ ပိူၼ်ႈတေပိၼ်ႇပႆႇလႅၵ်ႈလၢႆႈ။ ၸႃႉဢၼ်မႃးႁေၵေႃႈ မီးငိုၼ်းမီးၶမ်းၼမ်ယဝ်ႉၼႆ ပိူၼ်ႈၶိုၼ်းပိၼ်ႇပူတ်ႇၵၼ်ၵႂႃႇယူႇဝႆႉတၢင်းမိူင်းမၢၼ်ႈၶိုၼ်း။ ၵမ်းၼႆႉ ၸႃႉဢၼ်ယူႇတီႈမိူင်းမၢၼ်ႈ ဢမ်ႇမီးငိုၼ်းမီးၶမ်း ၵမ်းၼႆႉ ပိူၼ်ႈတေၸႂ်ႉၶဝ်ၸိူဝ်းၼၼ်ႉ ၶိုၼ်းမႃးပၵ်းၼႂ်းမိူင်းတႆးႁေ ႁဵတ်းလွၵ်းလၢႆးပၢႆးမၢၵ်ႈမီးၸိူဝ်းၼႆႉၵႂႃႇတိၵ်းတိၵ်းၶႃႈၼႃႇ။ ႁဵတ်းလွၵ်းလၢႆးပၢႆးမၢၵ်ႈမီးၸႃႉၵႂႃႇၸိူဝ်းၼႆႉတိၵ်းတိၵ်း။ ၵမ်းၼႆႉ မိူင်းတႆးၼႆႉ ပေႃးဝႃႈမၼ်းၵတ်းယဵၼ်ၼႆ တီႈႁႃၵိၼ်ပိူၼ်ႈမၼ်းမီးၶႃႈ။ တီႈႁဵတ်းလွၵ်းလၢႆးပၢႆးမၢၵ်ႈမီးပိူၼ်ႈ မၼ်းမီးလႄႈ သင်ဝႃႈ ၼႂ်းမိူင်းတႆးၼႆႉ မၢၼ်ႈတိုၼ်းပၼ်ႁႂ်ႈမၼ်းၵတ်းယဵၼ်လႆႈ။ မၼ်းဢမ်ႇယႃႉၸုမ်းၼိုင်ႈ မၼ်းၵႂႃႇသေၸုမ်းၼိုင်ႈ၊ မၼ်းၵႂႃႇသေၸုမ်းၼိုင်ႈ မၼ်းတိုၼ်းႁႂ်ႈတိုၵ်းထႅင်ႈၸုမ်းၼိုင်ႈၼႆ။ ဢၼ်ၼႆႉပဵၼ်လွၵ်းလၢႆးပၢႆးဝူၼ်ႉ တၢင်းၸဵၼ်းၸႃးမၢၼ်ႈ ဝၢင်းၽႅၼ်မၢၼ်ႈ။ ၵူၺ်းၵႃႈ တႆးႁဝ်းၶႃႈ မၢင်ၸုမ်းမၢင်ၵေႃႉ သမ်ႉလႅၼ်ႈၸွမ်းၵူၼ်းမၢၼ်ႈႁေ ၵိူဝ်းလႆႈၵိၼ် ၼမ်ႉယွႆႉၼမ်ႉယွတ်ႇ ၼမ်ႉႁိူဝ်ႇဢွၼ်ႇ ဢၼ်လႆလူင်းတီႈမၢၵ်ႇႁမ်မၢၼ်ႈၼၼ်ႉႁေ ၵၼ်ႉႁဵတ်းၶတ်းၸႂ်တႃႇ တေလႆႈလဵင်ႉၼႃႈႁိူၼ်းတႃယေး လဵင်ႉလုၵ်ႈလဵင်ႉမေးၶဝ်ၼၼ်ႉၼႆ မၼ်းမီးဝႆႉၸိူင်ႉၼႆၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ဢၼ်တီႈယေးၶဝ် ၵႂႃႇၺွပ်း ၵႂႃႇႁွင်ႉဢဝ်တူဝ်ၸုမ်းၵျႃးၽႅၼ်ႉ ဢၼ်ၶဝ်ၺွပ်းလႆႈတႃႇ 500 ပၢႆ တီႈၼႂ်းၸႄႈဝဵင်းတႃႈၶီႈလဵၵ်းႁေ ဢဝ်ၵုမ်းၶင်ဝႆႉ ဢဝ်ၵုမ်းၶင်ဝႆႉႁေ ၵမ်းၼႆႉ သႂ်ႇၸိူၵ်ႈလဵၵ်းႁေ သႂ်ႇဝႆႉၼၼ်ႉၶႃႈၼေႃႈ။ ၶင်ဝႆႉၼၼ်ႉ။ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈၵႂႃႇႁွင်ႉဢဝ်မႃးယဝ်ႉ၊ သိုၵ်းမၢၼ်ႈႁိုဝ် ၸုမ်းယေးမၢၼ်ႈ တီႈတႃႈၶီႈလဵၵ်းၼၼ်ႉ ၵႂႃႇႁွင်ႉဢဝ်မႃးႁေ ၶိုၼ်းမႃးပိုတ်ႇပၢင်သေ ဢဝ်ၵေႃႈ လဵၼ်ႈၶွမ်း လဵၼ်ႈသင် တႃႇတေလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၼၼ်ႉၼႆႉ ၸႂ်ႉၶဝ်ၸႃႉၼၼ်ႉ ၶိုၼ်းမႃးႁဵတ်းႁေ ပွႆႇပၼ်ႁႂ်ႈၶဝ်လွတ်ႈလွတ်ႈလႅဝ်းလႅဝ်းၼႆ။ ဢၼ်ၼႆႉပဵၼ်ၽႅၼ်ၵၢၼ်မၢၼ်ႈၶဝ်ႁဵတ်းယူႇ ၼႂ်းဝဵင်းတႃႈၶီႈလဵၵ်း ၼႂ်းဝၼ်းမိူဝ်ႈၼႆႉၶႃႈ။ ဢၼ်တီႈႁေႃတေလူင်ၼႆႉ ပဵၼ်ၽႂ်လႃႇၼႆ ပဵၼ်ၸုမ်းဝႃႉၶဝ် ဢဝ်ႁူမ်ႇလူမ်ႈဝႆႉၶႃႈ။ ဢၼ်မႃးပိုတ်ႇၽုၺ်ႇပၢင်မႂ်ႇ ဢၼ်မီးတၢင်းတူၵ်းတၢင်းဢွၵ်ႇၵၼ်ၼႆႉ ဢၼ်မီးတၢင်းတူၵ်းတၢင်းဢွၵ်ႇၵၼ်ၼႆႉၼႆႉ ၽၢႆႇတၢင်းတူၵ်းပဵၼ်ဝႃႉ ၽၢႆႇတၢင်းဢွၵ်ႇပဵၼ်မၢၼ်ႈ ႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉ ပိူၼ်ႈဢုပ်ႇၵၼ်ယဝ်ႉၶႃႈလူး။ ၵူၺ်းၵႃႈ တႆးႁဝ်းၶႃႈ တေၵိၼ်သင်ၶႃႈ။ ယူႇယူႇၵေႃႈ ၵူၼ်းမိူင်း ဢၼ်ဢမ်ႇႁူႉ ဢၼ်ဢမ်ႇၸႂ်ႈၵူၼ်းၸႃႇတိၼၼ်ႉ တေဢမ်ႇႁူႉတၢင်းၵႂႃႇတၢင်းမႃးၸိူဝ်းၼၼ်ႉ ႁၢႆၵႂႃႇလၢႆလၢႆၼၼ်ႉ။ ၶႂ်ႈထၢမ်ဝႃႈ ၽူႈယႂ်ႇၵူၼ်းလူင် ၼႂ်းမိူင်းတႆးႁဝ်းၶႃႈ ဢၼ်ပဵၼ်ယူႇဝႆႉ ၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ ဢမ်ႇဝႃႈၸုမ်းလုမ်းၵပ်းသၢၼ်ႁိုဝ် ဢမ်ႇၼၼ် ၵူၼ်းလူင်ဢၼ်ပဵၼ်ၽၢႆႇတႆး ဢၼ်ပဵၼ်ၸႂ်တႆး ဢၼ်ပဵၼ်ၵူၼ်းလူင်ႁၵ်ႉတႆးၼၼ်ႉ ၸွႆႈထႅမ်ၵူၼ်းဢၼ်လႆႈပၢႆႈၽေးမႃးႁေ လႆႈမႃးပိုင်ႈဢိင် သေႃႉတီႈၵတ်းတီႈယဵၼ် ဢၼ်ဝႃႈၼၼ်ႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယူႇတီႈႁိူၼ်းၶဝ်ၵေႃႈဢမ်ႇလႆႈ မႃးပိုင်ႈဢိင်တီႈၵတ်းတီႈယဵၼ် တီႈတႃႈၶီႈလဵၵ်းၼႆႉၵေႃႈဢမ်ႇလႆႈၼႆႉ ပဵၼ်လွင်ႈ ပဵၼ်မိူင်းဢၼ်ၵူၼ်းမိူၵ်ႈၵူၼ်းလိူင်ႇလၢႆလၢႆယဝ်ႉၼႆ။ ဢၼ်ၼႆႉ ၶႂ်ႈၽၢၵ်ႇတုၵ်းယွၼ်းထိုင် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ယူႇဝႆႉၼႂ်းၸႄႈဝဵင်းတႃႈၶီႈလဵၵ်း တူၺ်းထိုင်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈဢိတ်းၼိုင်ႈ ဢၼ်ပဵၼ်ၸၢဝ်းတႆးၶႃႈၼႃႇ။ ၵွပ်ႈပိူဝ်ႈပိူင်ပဵၼ်ၸိူင်ႉၼႆၼႆ မၼ်းပဵၼ်ၸိူင်ႉႁိုဝ်ၵႂႃႇၶႃႈလႃႇ။ ပေႃးဝႃႈမၼ်းပဵၼ်ၸိူင်ႉၼႆမႃးယဝ်ႉၼႆ ပေႃးႁဝ်းလၢတ်ႈဢွၵ်ႇၵႂႃႇၼႆ ၵူၼ်းလူင်မၢင်ၵေႃႉတေဝႃႈ မႂ်းၵျႃႉၵေႃႈမႃးႁဵတ်းလႄႈၼႆ။ ပေႃးဝႃႈသူဢမ်ႇႁဵတ်းလႆႈ ယႃႇပေႁွင်ႉတူဝ်ၸဝ်ႈၵဝ်ႇဝႃႈပဵၼ်ၵူၼ်းလူင်၊ ယႃႇပေဝႃႈယူႇတီႈလုမ်း၊ ယႃႇပေဝႃႈႁဝ်းႁဵတ်းၽၢႆႇၼၼ်ႉၽၢႆႇၼႆႉ ယႃႇပေဢုပ်ႇၶႃႈ။ ၵူဝ်လိၼ်ႉမၼ်းပၼ်ႇသူ ၵူဝ်လိၼ်ႉမၼ်း ယၢင်ႇ ၵူဝ်လိၼ်ႉမၼ်းမူၼ်ႉၺႃးသူၼ်ႇတိၼ်ၶႃႈၼႃႇ။ ဢၼ်ၼႆႉ ၶႃႈႁဝ်းလၢတ်ႈၼႄသိုဝ်ႈသိုဝ်ႈၶႃႈ၊ ၶႃႈႁဝ်းလႆႈယိၼ်းမႃးယဝ်ႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းတႆးႁဝ်းၶႃႈ ဢၼ်ၵႂႃႇယူႇဝႆႉၼႂ်းလုမ်းတီႈတႃႈၶီႈလဵၵ်းၼၼ်ႉဝႃႈ ၵႂၢမ်းမႂ်းပေႉၶႅဝ်းလႃႇ ဢေႈ ဢၢႆႈဢေႈ ဝႃႈ ၵႂၢမ်းၵဝ်ၶႅဝ်း ဢၼ်ဝႃႈၼၼ်ႉ မႂ်းလႆႈၵိၼ်တူၺ်းၼႆ ၵႂၢမ်းၶႅဝ်းၵဝ်ၶႃႈၼၼ်ႉ။ ပေႃးမႂ်းဢမ်ႇႁူႉ မႂ်းယႃႇပေလၢတ်ႈ။ ဢၼ်ၵဝ်ႁဵတ်းၵၢၼ်ၼႂ်းလုမ်းၼႆႉ ၵဝ်ႁူႉႁေမႂ်း။ ပေႃးမႂ်းႁူႉႁဵတ်းသင်ဢႃႈ တႆးႁဝ်းထုၵ်ႇၶီႇၼဵၵ်းတဵၵ်းတဵင် ဝိပ်ႇယၢၼ်ႇ မႂ်းဢမ်ႇလၢတ်ႈပႃးလႃႇ၊ မႂ်းဢမ်ႇၵႂႃႇၸွႆႈထႅမ်လႃႇ။ မႂ်းႁဵတ်းမိူၼ်ၼင်ႇဝႃႈ မႂ်းၵေႃႈပဵၼ်ၵူၼ်းဢၼ်ႁဵတ်းလႅၼ်ၵိၼ်ငိုၼ်း၊ မႂ်းၶႂ်ႈလႆႈငိုၼ်းတီႈၵူၼ်းမိူင်းတႆးႁဝ်းၶႃႈလႄႈ မႂ်းၵႂႃႇႁဵတ်းၵၢၼ်ၼႂ်းလုမ်းဝႆႉၼႃႇ။ ၸိူဝ်းၼႆႉ ၵဝ်တေလၢတ်ႈၼႄမႂ်းႁေ ယႃႇလၢတ်ႈၵႂၢမ်းၶႅဝ်းမႃးႁႃၵဝ်ထႅင်ႈ၊ ယႃႇလၢတ်ႈၵႂၢမ်းပၢၵ်ႇၸႃႉသဵင်ၸၢင် ၸိူင်ႉၼၼ်။ ပေႃးမႂ်းဢမ်ႇႁူႉ မႂ်းထၢမ်ၵဝ်မႃးလီလီၵေႃႈလႆႈ။ ပေႃးမႂ်းႁူႉ ဢၼ်ဝႃႈမႂ်းၵႂႃႇယူႇၼႂ်းလုမ်း မႂ်းႁူႉၵႂၢမ်းမၢၼ်ႈ လၢတ်ႈၵႂၢမ်းမၢၼ်ႈ ပႅတ်ႈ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  ၵႂၢမ်းတႆးမႂ်းဢမ်ႇၶႂ်ႈလၢတ်ႈၼၼ်ႉ လိၼ်ႉၵႆႇမႂ်းတိတ်းသူၼ်ႈတိၼ်ႁႃႉ၊ ဢမ်ႇၼၼ် လိၼ်ႉၵႆႇမႂ်းၼၼ်ႉ မၼ်းယူႇၸပ်းႁူဝ်မႄႈတိၼ်ႁႃႉ ၶႂ်ႈထၢမ်ၸိူင်ႉၼႆ။ ပေႃးၽႂ်ဢမ်ႇလႆႈဝႃႈၵေႃႈ ယႃႇပေၽိတ်းၸႂ်ၶႃႈၼႃႈ။ ပေႃးၽႂ်ဢမ်ႇလႆႈလၢတ်ႈၵႂၢမ်းၶေႃႈၼၼ်ႉဢွၵ်ႇမႃးၼႆၵေႃႈ ယွၼ်းၼွမ်းယွၼ်းၵႂႃႇတေႃႇ ယႃႇပေၽိတ်းၸႂ်ၵေႃႈ ၶႃႈဢမ်ႇလႆႈမဝ်လူမ်းၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈ တႃႇတေလွၵ်ႇၵိၼ်တႆးႁဝ်းၼႆႉ မႂ်းတၼ်းဝႆႉတႃႇသေႇၼႆႉ၊ တႃႇတေလႃႇတႆးႁဝ်းၼႆႉ မႂ်းဝႆႉၵႃႈၶၼ်တႆးႁဝ်းၽွင်ႈ၊ မႂ်းယႃႇဝႆႉၵႃႈၶၼ်ၸၢဝ်းၶိူဝ်းမၢၼ်ႈၵူၺ်းၼႃႈ။ တေလၢတ်ႈတႄႉ ႁဵတ်းၵၢၼ်သင်ၵေႃႈယဝ်ႉ ပေႃးဝႃႈပဵၼ်တႆးၼႆႉ ၵႂၢမ်းလီၼႆႉ မႂ်းဢမ်ႇပေႃးၶႂ်ႈမီးၼႃႈ။ ပေႃးဝႃႈမႂ်းလႆႈယူႇၼႂ်းလုမ်းၼၼ်ႉၼႃႇ မႂ်းၵိၼ်ၶဝ်ႈမၢၼ်ႈၼႃႇ မႂ်းၵိၼ်ၶဝ်ႈတႆး၊ ဢၼ်မႂ်းယူႇၼႂ်းလုမ်းၼႆႉ မႂ်းယူႇမိူင်းတႆးႁႃႉ မႂ်းယူႇမိူင်းမၢၼ်ႈ ၶႂ်ႈထၢမ်ၸိူင်ႉၼႆၵူၺ်းၼႃႈ။ ၵူၼ်းတႆးႁဝ်းၶႃႈၼႆႉ ယႃႇလိုမ်းၸၢတ်ႈ ပေႃးတၢၼ်ႇၼၼ်ႉၶႃႈ၊ ယႃႇလိုမ်းၸၢတ်ႈ။ ၵႂၢမ်းလၢတ်ႈဢၼ်မႂ်းလၢတ်ႈဝႃႈ ၵူၼ်းဢွၵ်ႇၶၢဝ်ႇၸိူင်ႉသူၼႆႉ မီးလွင်ႈႁင်းလေႃႇ၊ ဢမ်ႇၵႂႃႇတိူဝ်ႉၼဵၼ်ၵူၼ်းပိူၼ်ႈလေႃႇ။ ဢၼ်ဢမ်ႇၵႂႃႇတိူဝ်ႉၼဵၼ်ၵူၼ်းပိူၼ်ႈၼၼ်ႉၼႃႇ မၼ်းသမ်ႉၵႂႃႇတိူဝ်ႉဢွၵ်းဢေႃမႂ်းတီႈလႂ်လႃႇ ၵေႃႈလၢတ်ႈၶၢဝ်ႇၵူႈဝၼ်းဝၼ်းၼႆႉ။ ဢၼ်ၼႆႉၼႆႉ ၶႂ်ႈႁူႉၽွင်ႈ ၶႂ်ႈထၢမ်ၽွင်ႈ။ ဢၼ်တီႈၵႂႃႇတိူဝ်ႉၺႃးဢွၵ်းဢေႃမႂ်းၼၼ်ႉ သမ်ႉပဵၼ်ၵႂၢမ်းၶေႃႈလႂ်။ ၵွပ်ႈပိူဝ်ႈဝႃႈ ၸႂ်မႂ်းပဵၼ်သတ်း တူဝ်မႂ်းပဵၼ်ၵူၼ်း၊ ၵိၼ်ၶဝ်ႈတႆး မႂ်းႁဵတ်းၵၢၼ်ပၼ်ပိူၼ်ႈၼႃႈ။ မႂ်းပဵၼ်တႆးၸႅတ်ႈၸႅတ်ႈ ၵူၺ်းၵႃႈ မႂ်းလၢတ်ႈၵႂၢမ်းတႆးဢမ်ႇပီႈ ၼႃႈဝီႇထိူဝ်ႉယိူဝ်ႉၼႆ ႁီၵႂၢႆးၼၼ်ႉ မႂ်းပွင်ႇဝႃႈၸိူင်ႉႁိုဝ်။ မႂ်းသမ်ႉမီးၼႃႈမႃးဝႃႈ ၵဝ်ပဵၼ်ၵူၼ်းဢၼ်မေႃသႄႉမေႃၼႄး မေႃဝႃႈမေႃလႃႇႁင်းပိူၼ်ႈ ၵႂၢမ်းၶႅဝ်းဢၼ်ဝႃႈၼၼ်ႉ မႂ်းတွပ်ႇပၼ်ၵဝ်ဢိတ်းၼိုင်ႈလူးၼႃႈ။ လွင်ႈတၢင်းၸိူဝ်းၼႆႉ ဢမ်ႇၸႂ်ႈဝႃႈ ၵဝ်ၵျႃႉ ၵဝ်ၵတ်ႉၶႅၼ်ႇလႄႈ ၵဝ်ဢွၵ်ႇမႃးလၢတ်ႈ။ ဢၼ်တီႈၵဝ်လၢတ်ႈၸိူဝ်းၼႆႉၵေႃႈ ပဵၼ်ၵူၼ်းတႅမ်ႈတၢင်ႇၶၢဝ်ႇၶဝ် သူင်ႇပၼ်ၵဝ်ဝႆႉ။ ဢမ်ႇၸႂ်ႈဝႃႈ တႃၵဝ်ၵႂႃႇႁၼ်ၵူႈတီႈ၊ ဢမ်ႇၸႂ်ႈဝႃႈ တႃၵဝ်ပဵၼ်မၢၵ်ႇတႃၽီ၊ ၵဝ်ၵေႃႈၵိၼ်ၶဝ်ႈမိူၼ်မႂ်း မႂ်းၵေႃႈၵိၼ်ၶဝ်ႈမိူၼ်ၵၼ်ၵူၺ်း။ ၵူၺ်းၵႃႈ ၵူၼ်းၸိူင်ႉၼင်ႇမႂ်းၼႆႉ ၸိုဝ်ႈမႂ်းတႄႉ ၵဝ်တေဢမ်ႇပႆႇလၢတ်ႈပႃး။ ၵူၺ်းၵႃႈ ၵဝ်တိုၵ်ႉသိုပ်ႇႁႃယူႇၼႃႈ၊ ၵဝ်တိုၵ်ႉသိုပ်ႇႁႃယူႇ။ ၵူၺ်းၵႃႈ ၵူၼ်းၸိူင်ႉမႂ်းၼႆႉ ဢမ်ႇမီးၵႃႈၶၼ်သင်တႃႇတႆးလူးၼႃႈ၊ တေလၢတ်ႈၼႄႁေ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၵူၼ်းလူင်တႆးမီးႁႃႉၼႆ၊ ၵူၼ်းႁဵတ်းၵၢၼ်ၼႂ်းလုမ်းဢၼ်ပဵၼ်တႆးၼၼ်ႉ မီးႁႃႉ မီးဢေႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ပေႃးလႆႈၵႂႃႇယူႇတႂ်ႈၽႃႇတိၼ်ပိူၼ်ႈၼၼ်ႉၼႆ ၶႂ်ႈသုင်သေ ဢၼ်ၶဝ်သုင်သေၼႆႉ မီးၵူၼ်းတႆးႁဝ်းၶႃႈၵူၺ်း။ ၵူၼ်းတၢင်ႇၸၢဝ်းၶိူဝ်း မိူၼ်ၸိူင်ႉၼင်ႇမၢၼ်ႈၼႆႉ ၶဝ်ဢဝ်ႁူဝ်ၶဝ်သွၼ်ႉၽႃႇတိၼ်ပိူၼ်ႈလၢႆလၢႆၶႃႈ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ၵဝ်ၶႃႈမၼ်းပဵၼ်ၵူၼ်းသိုဝ်ႈသိုဝ်ႈၶႃႈ၊ လၢတ်ႈသိုဝ်ႈၶႃႈၼႃႈ။ ယႃႇပေမႃးယဵပ်ႇၵဝ်ၶႃႈထႅင်ႈ။ ပေႃးဝႃႈသူၸဝ်ႈၶႂ်ႈယဵပ်ႇၵဝ်ၶႃႈၼႆ ဝူၼ်ႉတူၺ်းလီလီ ၸင်ႇၶႂ်ႈယဵပ်ႇၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်တီႈၼႂ်းၸႄႈဝဵင်းတႃႈၶီႈလဵၵ်းၶႃႈ။ ဢၼ်ၼႆႉၵေႃႈ တေမႃးမိူင်းတႆးပွတ်းၸၢၼ်းထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶီႈၶႃႈၸုမ်းသိုၵ်းမၢၼ်ႈၼႆၶႃႈ။ ၶီႈၶႃႈၸုမ်းသိုၵ်းမၢၼ်ႈၸိူဝ်းၼႆႉၵေႃႈ ပေႉၵိၼ်ၵူၼ်းမိူင်းလၢႆလၢႆၶႃႈ။ ၸုမ်းသိုၵ်းမၢၼ်ႈ မိူဝ်ႈပၢၼ်တႅပ်းသီႇတႅပ်း ပၢၼ်ၶုၼ်သႃႇၶျႃႉ လႅင်းပၼ်ၶဝ်ၼၼ်ႉၵေႃႈ လိုပ်ႈပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းပွတ်းၸၢၼ်းၼၼ်ႉ ဢမ်ႇႁူႉတီႈၵႂႃႇတီႈမႃး။ ပေႃးဝႃႈၵႂႃႇၼွၼ်းၶမ်းၸွမ်းသူၼ် ပေႃးပဵၼ်ၼၢင်းယိင်း ၵၼ်ႉၸၼ်လူလၢႆ ႁႅမ်တၢႆ၊ ပေႃးပဵၼ်ၵူၼ်းၸၢႆးလႄႈၵူၼ်းထဝ်ႈ ဢဝ်ၾႆးၽဝ်ၸိူဝ်းၼႆႉၵေႃႈ ပဵၼ်ဢၵျၢင်ႉတၢင်းၵႅၵ်ႉသိုၵ်းမၢၼ်ႈ။ ဢၼ်ႁဝ်းလီတွင်းလႄႈ လီၸဵပ်းၸႂ်ၼၼ်ႉ ၵမ်ႈၽွင်ႈ တႆးလိုမ်းၸၢတ်ႈၸိူဝ်းၼႆႉ ဢမ်ႇၸၢင်ႈဝႃႈၸိူင်ႉႁိုဝ်ၶႃႈ။ တႆးလိုမ်းၸၢတ်ႈၼႆႉ မၼ်းၼမ်မႃးတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ တေပဵၼ်ၸုမ်းသိုၵ်းပျီႇသူႉၸိတ်ႉပဢူဝ်း ဢၼ်လိုမ်းၸၢတ်ႈ လိုမ်းၸၢတ်ႈၵိူတ်ႇၶဝ်ၼၼ်ႉၶႃႈၵႃႈ ႁဝ်းဝႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 31 3 လိူၼ် ပီ 2026 ၼၼ်ႉၶႃႈ။ သိုၵ်းပျီႇသူႉၸိတ်ႉပဢူဝ်း PNO ႁွင်ႉဢဝ်သိုၵ်းလႄႈ ပလိၵ်ႈမၢၼ်ႈ ႁေႃႈလိုပ်ႈၵူၼ်းဝၢၼ်ႈယွင်ႇပိၼ်ႇ ဢၼ်မီးၽၢႆႇၸၢၼ်းဝိႁၢၼ်ၼွင်တွင်း ႁႂ်ႈၶၢႆႉဝၢၼ်ႈ ၼႂ်းၶၢဝ်းတၢင်း 3 ဝၼ်း။ ဝၼ်းထီႉ 30 3 လိူၼ် ပီ 2026 မွၵ်ႇၵႄႈထိူၼ်ႇ မွၵ်ႇၵႄႈထိူၼ်ႇ။ မိူဝ်ႈၼႂ်းဝၼ်းထီႉ 29 3 လိူၼ် ပီ 2026 ၼၼ်ႉ ၵူၼ်းၵႃႉၶၢႆတီႈလိၼ် ၸုမ်းပျီႇသူႉၸိတ်ႉ ပဢူဝ်း PNO ၶဝ် ႁွင်ႉဢဝ်ၵူၼ်းသိုၵ်းလႄႈ ပလိၵ်ႈမၢၼ်ႈၶဝ် ၶဝ်ႈမႃးလွၵ်ႇငိုတ်ႈၵူၼ်းဝၢၼ်ႈ ၺွင်ႇပိၼ်ႇ ၸႄႈဝဵင်းႁူဝ်ပူင်း ဢဝ်လွင်ႈတၢင်းဝႃႈ လူႇၵုၺ်တီႈလိၼ်ၼႆသေ ၸႂ်ႉႁႂ်ႈၶၢႆႉဝၢၼ်ႈ ၼႂ်းၶၢဝ်းတၢင်း 3 ဝၼ်း ႁႂ်ႈယဝ်ႉဝႃႈၼႆ။ ဝၢၼ်ႈၺွင်ႇပိၼ်ႇ ဢၼ်မီးတၢင်းၽၢႆႇၸၢၼ်း ၵျွင်းမုၼ်ၸဝ်ႈ ၼွင်တွင်း ၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်းၼၼ်ႉ ယွၼ်ႉဝႃႈ ၵူၼ်းဝၢၼ်ႈၶဝ် ႁဵတ်းႁိူၼ်းယေးယူႇ ၼိူဝ်တီႈလိၼ် ဢၼ်မီးၸဝ်ႈ ဢၼ်သိုၵ်းမၢၼ်ႈၶဝ် သိမ်းဢဝ် သိမ်းဝႆႉၼၼ်ႉလႄႈ လႆႈထုၵ်ႇၺႃးႁေႃႈလိုပ်ႈတဵၵ်း ႁႂ်ႈၶၢႆႉတီႈယူႇၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ ၶႃႈထၢင်ႇတႄႉ ၶဝ်ၶႂ်ႈႁႂ်ႈလွင်ႈၼႆႉ ယဝ်ႉတူဝ်ႈ ၵွၼ်ႇလူင်ပွင်ၸိုင်ႈမႂ်ႇ ပႆႇၶဝ်ႈမႃးၼၼ်ႉၵူၺ်း။ ၵူၼ်းဝၢၼ်ႈၶဝ်တႄႉ ဢမ်ႇႁူႉဝႃႈ တေလႆႈႁဵတ်းႁိုဝ်ၵႂႃႇ ဢမ်ႇႁူႉယဝ်ႉ။ ပေႃးဝႃႈတဵမ် 3 ဝၼ်းယဝ်ႉၼႆ ၸွင်ႇၵူၼ်းဝၢၼ်ႈၶဝ် တေၶၢႆႉႁိုဝ် သင်ၶဝ်တေဢဝ်ၵႃးမႃးထူၺ်ႇယႃႉ ပႅတ်ႈႁိူၼ်းယေးၵူၼ်းဝၢၼ်ႈတႄႉႁိုဝ်ၼႆၼၼ်ႉ တေလႆႈပၵ်းတႃပႂ်ႉတူၺ်းၸွမ်းယူႇ ဝႃႈၼႆ။ ဢွင်ႈတီႈဢၼ်ၵူၼ်းဝၢၼ်ႈတေလႆႈၶၢႆႉပၢႆႈယူႇၼႆႉ ယွၼ်ႉဝႃႈ သိုၵ်းပဢူဝ်း PNO တဵၵ်းတဵင်ဝႃႈ တေမႄးထူဝ်းထူၺ်တီႈလိၼ် ဢၼ်ပဵၼ်တီႈလိၼ်ၵူၼ်းဝၢၼ်ႈ ၽြႃးၽိူၵ်ႇ ဢၼ်မီးၽၢႆႇဢွၵ်ႇ ဢွင်ႈတီႈၶဝ်ယူႇယၢမ်းလဵဝ်ၼၼ်ႉၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈတီႈလိၼ်ၼႆႉ ယူႇတီႈၵူၼ်းဝၢၼ်ႈၶဝ် လႆႈတႅမ်ႈလိၵ်ႈၸူး ၽူႈမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈ လၢႆပွၵ်ႈလၢႆၵမ်းမႃးယူႇသေတႃႉ ၵူၺ်းၵႃႈ ၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ ၵႆႉၵႆႉလၢတ်ႈၼႂ်းပၢင်ၵုမ်ဝႃႈ တီႈလိၼ်ၼႆႉ ဢမ်ႇၸႂ်ႈၶွင်ၶဝ်ယဝ်ႉ၊ ၶဝ်ဢမ်ႇၵဵဝ်ႇၶွင်ႈသင်ၸွမ်း ဝႃႈၼႆ။ မိူဝ်ႈလိူၼ်ထီႉ 2 29 ဝၼ်းပူၼ်ႉမႃး ယွၼ်းၼွမ်းၶႃႈ လိူၼ်ၸၼ်ႇဝႃႇရီႇ 29 ဝၼ်းပူၼ်ႉမႃးၼၼ်ႉၵေႃႈ ၵူၼ်းသိုၵ်း ယွၼ်းၼေႃႈ ၵူၼ်းၵႃႉၶၢႆတီႈလိၼ် ၸုမ်းသိုၵ်း ပျီႇသူႉၸိတ်ႉ ပဢူဝ်း PNO ၶဝ် ႁွင်ႉဢဝ်သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ဢဝ်ၵႃးၸၢၵ်ႈၶဝ်ႈမႃး တီႈဝၢၼ်ႈယွင်ပိၼ်ႇၼၼ်ႉ မႃးႁေႃႈလိုပ်ႈႁႂ်ႈၵူၼ်းၶၢႆႉပၢႆႈသေ ပၢႆလွၵ်ႇငိုတ်ႈဝႃႈ တေထူၺ်ႇထူဝ်းယႃႉပႅတ်ႈႁိူၼ်းယေးၵူၼ်းဝၢၼ်ႈ မႃးယဝ်ႉပွၵ်ႈၼိုင်ႈၼႆယဝ်ႉ။ ဝၢၼ်ႈယွင်ပိၼ်ႇၼႆႉ တေမီးလင်ၶႃးႁိူၼ်းယူႇ မွၵ်ႈ 270 ပၢႆၼႆယဝ်ႉ။ တီႈလိၼ်ၽၢႆႇႁွင်ႇသဵၼ်ႈတၢင်းႁူဝ်ပူင်း ႁူဝ်ပူင်းလွႆလႅမ် ဢၼ်မီးဢေႇၵႃႉပွင်မၼ်း ဢမ်ႇယွမ်း 1000 ယွၼ်းၼွမ်းၶႃႈ 14,000 ဢေႇၵႃႉ ပၢႆၼၼ်ႉ လႆႈထုၵ်ႇသိုၵ်းမၢၼ်ႈ ယိုတ်းသိမ်းဢဝ် မိူဝ်ႈၼႂ်းပီ 1992 သေ ၶိုၼ်းၶၢႆဢၢပ်ႈပၼ် ႁႂ်ႈပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇပဢူဝ်း မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ ပီ 2025 ၼၼ်ႉသေယဝ်ႉ။ ဝၢႆးၼၼ်ႉ ၵူၼ်းၵႃႉၶၢႆတီႈလိၼ်ၶဝ် သိုဝ်ႉဢဝ်ၵႂႃႇၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 31 3 လိူၼ် ပီ 2026 ယွၼ်းၼွမ်းၶႃႈ ပိတ်းပိတ်းၵၢင်ႇၵၢင်ႇၵႃႈၵႃႈဝႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးဝႃႈပဵၼ်မႃးၸိူင်ႉၼႆယဝ်ႉၼႆ ၵမ်းၼႆႉႁဵတ်းၸိူင်ႉႁိုဝ်ၶႃႈ။ ၸုမ်းသိုၵ်းဢၢႆႈၶွၼ်ႉတဝ်ႉမၢၼ်ႈ ဢၢႆႈၶီႈၶႃႈမၢၼ်ႈၸိူဝ်းၼႆႉ ၶဝ်ႁဵတ်းႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် ၽႂ်ပဵၼ်ၶီႈၶႃႈမၢၼ်ႈ ၽႂ်ႁဵတ်းၸႃႉဢၼ် ၵႅၵ်ႉပႅတ်ႈလၢႆၸိူဝ်းၼႆႉၼႆ ႁႂ်ႈမၼ်းၸဵဝ်းထူပ်းလွင်ႈတၢင်းယၢပ်ႇၽိုတ်ႇလႄႈ ၵိၼ်းၸႂ်ဝႆႉၼၼ်ႉသေၵမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၶီႈၶႃႈၸုမ်းသိုၵ်းမၢၼ်ႈၼႆႉၼႆႉ မၼ်းပဵၼ်သင်လႄႈ မၼ်းၶႂ်ႈႁဵတ်းၶီႈၶႃႈသိုၵ်းမၢၼ်ႈဢႃႈ။ ၵွပ်ႈပိူဝ်ႈဝႃႈ မၼ်းလူဝ်ႇလႆႈၵဵပ်းဢဝ် ဢၵျၢင်ႉတၢင်းၵႅၵ်ႉမၢၼ်ႈၼၼ်ႉ မႃးၸႂ်ႉတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်။ ပေႃးႁဝ်းၶႃႈဝႃႈၼႆၵေႃႈ သမ်ႉတေၽိတ်းၸႂ်ၶႃႈၼႆ။ ပေႃးတေဢမ်ႇၽိတ်းၸႂ်ၼႆၵေႃႈ သမ်ႉပဵၼ်ဝႃႈ ၵူၼ်းမိူင်းပဵၼ်ၸိူင်ႉႁိုဝ် ၵူၼ်းမိူင်းမီးၸိူင်ႉႁိုဝ် ဢၼ်ဝႃႈၼၼ်ႉ တေႁဵတ်းၸိူင်ႉႁိုဝ်ၵေႃႈ ပဵၼ်လွင်ႈတၢင်းယၢပ်ႇၽိုတ်ႇၵိၼ်းၸႂ်တေႃႇ တွၼ်ႈတႃႇၵူၼ်းမိူင်းႁဝ်းၶႃႈ တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ၽၢႆႇဢၼ်ၵုမ်းၵမ်ၼႃႈတီႈၸိူဝ်းၼၼ်ႉ သင်ဝႃႈၸုမ်းသိုၵ်းပဢူဝ်း ဢၼ်လႆႈလူင်းလၢႆးမိုဝ်းၶိုၼ်ႈတိုၵ်း NCA ၼၼ်ႉ ယူႇၵုမ်းၵမ်လႄႈ တိုၵ်ႉပၼ်ၸုမ်းသိုၵ်းပဢူဝ်း ၶီႈၶႃႈမၢၼ်ႈၼႆႉယူႇ ပေႃးၼႆၸိုင် သူၸဝ်ႈတေလႆႈဢုပ်ႉပိူင်ႇၽွင်းငမ်းမိူဝ်ႈလႂ်၊ သူၸဝ်ႈတေလႆႈဢုပ်ႉပိူင်ႇလႄႈ ၸွႆႈထႅမ်ၵူၼ်းမိူင်း ၼႂ်းၼႃႈတီႈသူၸဝ်ႈၵုမ်းၵမ်ၼၼ်ႉမိူဝ်ႈလႂ်ၼႆ။ ဢၼ်ၼႆႉ ၽၢၵ်ႇထိုင်ၸုမ်းသိုၵ်းပဢူဝ်းၽွင်ႈၶႃႈ။ ဢၼ်ၼႆႉၵေႃႈ SSPP ၽူႈတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 31 3 လိူၼ် ပီ 2026 ၶႃႈၼေႃႈ။ ထူပ်းႁၼ်တူဝ်တၢႆၵူၼ်းႁေႃႈၵႃး ၵေႃႉၼိုင်ႈ ၼႂ်းၸႄႈဝဵင်းမိူင်းၵိုင်။ မီးၵူၼ်းထူပ်းႁၼ်တူဝ်တၢႆၵူၼ်းႁေႃႈၵႃးတၢင်ႇမႆႉ ၵေႃႉၼိုင်ႈ ဢၼ်ၼွၼ်းတၢႆဝႆႉ ႁိမ်းၵႃးတၢင်ႇမႆႉပႅၼ်ႇ တီႈၼႂ်းထိူၼ်ႇ ဢိူင်ႇမိူင်းယွၼ်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမၢႆ 35 မိူင်းၵိုင် ၸႄႈတွၼ်ႈမၢႆ 16 ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 798 ၸိုင်ႈတႆးပွတ်းၸၢၼ်းၼၼ်ႉ ၼႆယူႇယဝ်ႉ။ မိူဝ်ႈၼႂ်းလိူၼ်မၢတ်ႉၶျ် 29 ဝၼ်းၼၼ်ႉ မီး 29 ဝၼ်းၼၼ်ႉ ၶၢဝ်းယၢမ်းၵၢင်ဝၼ်းၼၼ်ႉ မီးၵူၼ်းဝၢၼ်ႈၼွင်ပၢတ်ႇ ဢိူင်ႇမိူင်းယွၼ်း ၸႄႈဝဵင်းမိူင်းၵိုင် ၵႂႃႇထူပ်းႁၼ်တူဝ်တၢႆၽူႈၸၢႆး ၵူၼ်းႁေႃႈၵႃးၵေႃႉၼိုင်ႈ တၢႆဝႆႉႁိမ်းၵႃးတၢင်ႇမႆႉ ဢၼ်မီးၽၢင်ႁၢင်ႈ ပဵၼ်ၽေးၵိုင်ႉၵၢင်ႉ ၵႃးႁုၼ်ႇလေႃႇတူၵ်းႁူၺ်ႈ တီႈၼႂ်းထိူၼ်ႇ ႁိမ်းဝၢၼ်ႈၼွင်ပၢတ်ႇ ဢိူင်ႇမိူင်းယွၼ်း ၸႄႈဝဵင်းမၢႆ 35 မိူင်းၵိုင် ၸႄႈတွၼ်ႈမၢႆ 15 ၸိုင်ႈတႆးပွတ်းၸၢၼ်းၼၼ်ႉ ၼႆယူႇယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၽူႈမီးပုၼ်ႈၽွၼ်း ၼႂ်းၵေႃႇမတီႇၸႄႈဝဵင်းၵေႃႉၼိုင်ႈ လၢတ်ႈၼႄဝႃႈ ႁဝ်းၶႃႈၵႂႃႇထတ်းတူၺ်းတီႈ ဢၼ်ပဵၼ်လႄႈ လႆႈပဵၼ် လၢႆးပဵၼ်မၼ်းတႄႉ ပေႃးတူၺ်းၽၢင်ႁၢင်ႈ ၵူၼ်းဢၼ်တၢႆၼႆႉ မၼ်းလႅပ်ႈတၢင်ႇမႆႉပႅၼ်ႇသေ ဢဝ်ပဵၼ်ၽေးၵိုင်ႉၵၢင်ႉ ၵႃးလေႃႇတူၵ်းႁူၺ်ႈသေ ဢဝ်ၵူၼ်ႈၵႃး ၵႂႃႇတုမ်ႉၽင်ႁိုၵ်းသေ မႆႉပႅၼ်ႇ တမ်ၶိုၼ်ႈမႃးတၢင်းၼႃႈ လႅပ်ႈတမ်ၺႃး ၵူၼ်းႁေႃႈမၼ်းသေ လူႉတၢႆၵႂႃႇဢေႃႈ။ ၵူၼ်းႁေႃႈၵႃးၼႆႉ လႅပ်ႈဢမ်ႇတၢႆၵမ်းလဵဝ် လႅပ်ႈလုၵ်ႉၼိူဝ်ၵႃးသေ လူင်းတၢႆၼိူဝ်လိၼ်ယူႇၶႃႈ။ လႅပ်ႈတၢႆႁိုင် ဢမ်ႇယွမ်း 2 ဝၼ်း 3 ဝူင်ႈ။ ဢေႃႈ ယွၼ်းၼွမ်းၵၼ်ၼေႃႈ ဢမ်ႇယွမ်း 2-3 ဝၼ်း ဝူင်ႈယဝ်ႉၶႃႈ။ လႆႈႁၼ်ၼုင်ႈၽႃႈတူင်ႇဝႆႉသေ လၢမ်းဝႆႉတႄႉ လႅပ်ႈပဵၼ်ၸၢဝ်းၶိူဝ်းမၢၼ်ႈယူႇၶႃႈ။ ၼင်ႇႁိုဝ်တေလႆႈၶေႃႈမုၼ်းဢၼ်တႅတ်ႈတေႃးလိူဝ်ၼႆႉၼၼ်ႉၵေႃႈ တိုၵ်ႉၶတ်းၸႂ် သွပ်ႇဝႆႉယူႇၶႃႈ ဝႃႈၼႆ။ ၵူၼ်းႁေႃႈၵႃးဢၼ်လႆႈလူႉတၢႆၵႂႃႇၼႆႉ ပဵၼ်ၽႂ် ပဵၼ်ၽႂ်ယူႇတီႈလႂ် ဢၼ်ဝႃႈၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇၶဝ် တိုၵ်ႉၶတ်းၸႂ်သွပ်ႇႁႃယူႇ ဝႃႈၼႆ။ ဢၼ်သွပ်ႇႁႃတႄႉ ပဵၼ်ဢၼ်လီ ယိၼ်းၸူမ်းယိၼ်းသိူဝ်းၸွမ်းယူႇၶႃႈၼႃႈ။ ၵူၺ်းၵႃႈဝႃႈ သွပ်ႇႁႃယဝ်ႉ ပေႃးၸင်းၽႂ်ယႃႇထၢင်ႇထိူမ်လႄႈ ၼႄးသႂ်ႇဝႃႈ ပဵၼ်ၵေႃႉႁဵတ်းႁၢႆႉၼႆသေ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈလႆႈပဵၼ်ၵႂႃႇၸိူဝ်းၼၼ်ႉ သင်ဝႃႈမၼ်းပဵၼ်ၵႂႃႇယဝ်ႉ သူၸဝ်ႈဢမ်ႇလႆႈႁဵတ်း သူၸဝ်ႈထၢင်ႇထိူမ်ၵူၼ်းမိူင်းတႆးၵေႃႉဢၼ်သူၸင်းၼၼ်ႉသေ သမ်ႉတေမီးတႆးႁဝ်းၶႃႈလူႉတၢႆထႅင်ႈ ပေႃးပဵၼ်ၵူၼ်းၸၢဝ်းၶိူဝ်းပိူၼ်ႈပေႃးၼႆၸိုင် ဢၼ်ၼၼ်ႉသူၸဝ်ႈတေၵဵပ်းဝႆႉပဵၼ်တွၼ်ႈသွၼ် လွင်ႈတၢင်းဢၼ်ၵႅတ်ႇ မိူဝ်ႈဢၼ်ၵႃႈပူၼ်ႉမႃးၸိူဝ်းၼၼ်ႉ တေလႆႈႁၼ်ဝႃႈ ၵူၼ်းမိူင်းတႆးတၢႆယွၼ်ႉသူၼၼ်ႉ မၼ်းၼမ်ႁႅင်းတႄႉတႄႉဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းႁုင်ၵေႃႈၶတ်းၸႂ်ႁုင် ၵူၼ်းတေႃႉၵေႃႈၶတ်းၸႂ်တေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတၢင်းဢၼ်ၸုမ်းၵႃႉယႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 30 3 လိူၼ် ပီ 2026 ၼၼ်ႉထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ သိုၵ်းထႆးယိုဝ်းၵၼ်တင်းၸုမ်းတေႃႉယႃႈမဝ်းၵမ် တီႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် ၸုမ်းပိူဝ်ႉယႃႈတၢႆသွင်ၵေႃႉ သိမ်းလႆႈပိူဝ်ႉယႃႈဢၢႆႉ 18 ပိူဝ်ႉ။ ဝၼ်းထီႉ 30 3 လိူၼ် ပီ 2026 ၼေႃႇႁၢၼ်ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 29 3 လိူၼ် ယၢမ်းၵၢင်ၶမ်ႈ 6 မူင်း 20 မိၼိတ်ႉ မိူဝ်ႈၽွင်းၸဝ်ႈၼႃႈတီႈသိုၵ်းထႆးၶဝ်တူင်ႉၼိုင် လဵပ်ႈယၢမ်းယူႇၸွမ်းလႅၼ်လိၼ်ဢၼ်ယၢၼ်ၵႆ လႅၼ်လိၼ်မွၵ်ႈ 3 လၵ်းၼၼ်ႉ လႆႈထူပ်းႁၼ်ၸုမ်းၵူၼ်းဢၼ်မီးပိူဝ်ႉၸပ်းလင် ဢၼ်မီးလွင်ႈလီထၢင်ႇထိူမ်ဝႆႉ မွၵ်ႈ 15 ထိုင် 20 ၵေႃႉ ၶပ်ႉယႂ်ႇ ပႆႁၢင်ႇၵၼ်ၶဝ်ႈမႃး ၸွမ်းသဵၼ်ႈၼိူဝ်တၢင်းထိူၼ်ႇၽင်ႇထႆး ၼႂ်းပိုၼ်ႉတီႈဝၢၼ်ႈၼွင်ၽၢႆႇ ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇၼႆယူႇယဝ်ႉ။ ၽွင်းၸုမ်းၵူၼ်းၸိူဝ်းၼၼ်ႉ တိုၵ်ႉပႆၶဝ်ႈမႃးယူႇၼၼ်ႉ သိုၵ်းထႆးလႆႈၼႄတူဝ်သေ ႁွင်ႉပဝ်ႇႁႂ်ႈၵိုတ်း တႃႇယွၼ်းၵူတ်ႇထတ်းၼႆသေတႃႉ ၵူၺ်းၵႃႈၸုမ်းၸိူဝ်းၼၼ်ႉ ဢဝ်ၵွင်ႈဢမ်ႇႁူႉသႅၼ်း ယိုဝ်းသႂ်ႇသိုၵ်းထႆးၶဝ်ဢွၼ်တၢင်းလႄႈ ၽၢႆႇသိုၵ်းထႆးလႆႈၶိုၼ်းယိုဝ်းတုမ်ႉတွပ်ႇၶိုၼ်းသေ သွင်ၽၢႆႇလႆႈယိုဝ်းၵၼ်မွၵ်ႈ 5 မိၼိတ်ႉ သဵင်ၵွင်ႈၸင်ႇယဵၼ်ၵႂႃႇၼႆယူႇယဝ်ႉ။ ဝၢႆးသေသဵင်ၵွင်ႈယဵၼ်ယဝ်ႉၼၼ်ႉ ယွၼ်ႉလပ်းသိင်ႇဢမ်ႇပႆႇၸၢင်ႈၶဝ်ႈၵူတ်ႇထတ်းလႄႈ ၽၢႆႇတပ်ႉသိုၵ်းထႆးလႆႈသူင်ႇႁႅင်းသိုၵ်းထႅင်ႈသွင်ၸုမ်း လႄႈ ၸုမ်းတရူၼ်း UAV ၶဝ်ႈပိၵ်ႉလွမ်ႉ ဢဝ်ႁူမ်ႇလူမ်ႈဝႆႉ ၼႂ်းပိုၼ်ႉတီႈဢၼ်လႆႈပိုတ်းယိုဝ်းၵၼ်ၼၼ်ႉ လႄႈ ၸိူဝ်းႁိမ်းႁွမ်းၼၼ်ႉသေ ဢဝ်တရူၼ်းၶိုၼ်ႈမိၼ် ထတ်းတူၺ်းလႄႈ ထူပ်းႁၼ်ထူင်ပိူဝ်ႉဢၼ် ၸုမ်းၵႃႉယႃႈမဝ်းၵမ်ဝၢင်းဝႆႉ မၢၵ်ႇမိူဝ်ၸွတ်ႇၵႂႃႇၸွမ်းသဵၼ်ႈတၢင်းၼၼ်ႉၼႆယူႇယဝ်ႉ။ ဝၢႆးၼၼ်ႉထိုင်မႃးဝၼ်းထီႉ 30 3 လိူၼ် ပီ 2026 ယၢမ်းၵၢင်ၼႂ်မွၵ်ႈ 6 မူင်းၼၼ်ႉ ၸဝ်ႈၼႃႈတီႈသိုၵ်းထႆးၶဝ်လႆႈၵူတ်ႇထတ်းၼႂ်းပိုၼ်ႉတီႈၼၼ်ႉ လႆႈႁၼ်ထူင်ပိူဝ်ႉၶဵဝ်လႄႈ ထူင်ၵေႃႇၸၢၼ်ႇဢၼ်လတ်းႁဵတ်းပဵၼ်ထူင်ပိူဝ်ႉၼၼ်ႉ တင်းမူတ်း 18 ထူင်လႄႈ တူဝ်တၢႆၵူၼ်းသွင်ၵေႃႉၼႆယဝ်ႉ။ ၽိူဝ်ႇထတ်းတူၺ်းထူင်ပိူဝ်ႉၸိူဝ်းၼၼ်ႉ လႆႈႁၼ်ထူင်ယႃႈဢၢႆႉ ဢၼ်တႅမ်ႈဝႆႉတူဝ်လိၵ်ႈၶႄႇ တင်းမူတ်း 298 ထူင်။ ၼိုင်ႈထူင်လႂ် ၼမ်ႉၼၵ်းတေမီးမွၵ်ႈ 1.1 ၵီႇလူဝ်ႇၵရမ်ႇ။ ႁူမ်ႈၼမ်ႉၼၵ်းတင်းမူတ်း မီးမွၵ်ႈ 315 ၵီႇလူဝ်ႇၵရမ်ႇၼႆယဝ်ႉ။ ၶူဝ်းၶွင်ဢၼ်သိမ်းလႆႈတင်းမူတ်းၼၼ်ႉ တေၶိုၼ်းမွပ်ႈဢၢပ်ႈပၼ် ၸဝ်ႈၼႃႈတီႈၽၢႆႇၵူတ်ႇထတ်း တီႈႁူင်းပလိၵ်ႈၾၢင် တႃႇတေသိုပ်ႇလိူင်ႈၸွမ်းၼင်ႇမၢႆမီႈသေ သိုပ်ႇၶူၼ်ႉတႆႇငိူၼ်ႈႁွႆး ၽူႈၸိူဝ်းၵဵဝ်ႇၶွင်ႈမၼ်းၵႂႃႇထႅင်ႈၼႆယူႇယဝ်ႉ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 30 3 လိူၼ် ပီ 2026 ၼၼ်ႉၼႆၶႃႈဢေႃႈ။ ပဵၼ်ၸိူင်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၵဵပ်းတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၸိူင်ႉၼႆသေ သင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈၼႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉ။